ႁႄႇလူဝ်ႇ မႃးထႅဝ်ၶႃႈ ၶၢဝ်ႇၸိုဝ်ႈသဵင်ၼၢဝ်ၶၢဝ်ႇ ပီႈၼွင်ႉတႆး မိူဝ်ႈဝႃးတေႃႇမိူဝ်ႈၼႆႉၼႆႉ ပႃးၵႂႃႇတၢင်းလႂ်ၵေႃႈ ၵုမ်ႇၺႃးတႄႇၶၢဝ်ႇဢၼ်ၼႆႉၵူၺ်းၶႃႈၼႃႇ။ ပေႃးၵႂႃႇတူၺ်းၽၢႆႇထႆးၵေႃႈ ဝႆးရုၼ်းထႆးယႂ်ႇ ၸိူင်ႉၼၼ်ၸိူင်ႉၼႆ၊ ပေႃးမႃးတူၺ်းၽၢႆႇတႆးၵေႃႈ ၵူၼ်းၼုမ်ႇတႆးႁဝ်း ႁဵတ်းႁၢႆႉပိူၼ်ႈ ၸိူင်ႉၼၼ်ၸိူင်ႉၼႆ ၶႃႈဝႃႈၼေႃႈ။ ပေႃးဢမ်ႇမီးၶၢဝ်ႇဢၼ်လီယုၵ်ႉယွင်ႈလႄႈ ဢၼ်ၸိုဝ်ႈသဵင်ႁၢင်ႈလီ ပေႃးဢမ်ႇမီးၶႃႈၼေႃႈ။ ဝၼ်းမိူဝ်ႈၼႆႉ မီးတႄႇၸိုဝ်ႈသဵင်ၼၢဝ်ၶႃႈ ၶၢဝ်ႇၵူၼ်းတႆးႁဝ်းၶႃႈၼေႃႈ။ ၸိုဝ်ႈသဵင်ၸိူဝ်းၼႆႉ မိူဝ်ႈလႂ်မၼ်းတေဝွတ်ႈဝၢႆးႁၢႆၵႂႃႇၶႃႈၼေႃႈ။ တႆးၵေႃႉၶဝ်ဢိူၺ်း ႁဝ်းတေပၼ်တၢၼ်ႇထိုင်ၼႃႇ၊ ပေႃးဝႃႈႁၢႆႉတႄႉ ၶႅၼ်ႇတႄႉ ႁတ်းႁၢၼ်တႄႉ ပေႃးၼႆၸိုင် ႁဝ်းတွႆႇမူၺ်းၶႃႈလႄႈ ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ ပိူၼ်ႈလူဝ်ႇၵူၼ်းတွႆႇမူၺ်း ဢၼ်ၶႅၼ်ႇၶႅၼ်ႇၼႆႉ ၼမ်တႄႉတႄႉၶႃႈၼႃႇ။ ယႃႇပေမႃးႁၢႆႉ လူၺ်ႈတီႈဢမ်ႇလႆႈၵိၼ်လႆႈလွင်ႈသေ သၢင်ႈၸိုဝ်ႈသဵင် ႁဵတ်းႁႂ်ႈတႆးႁဝ်းယူႇယၢပ်ႇၶၢၼ်ၸႂ်။ ဝၼ်းမိူဝ်ႈၼႆႉ ပိူၼ်ႈသင်တႆးႁဝ်း တႃပိူၼ်ႈပေႃးၶႂ်ႈမႅၼ်ႈဢဝ်ၶႃႈ ၵူႈၵေႃႉဢိူဝ်ႈ။ လွင်ႈၼႆႉၼႃႇ ႁဝ်းပၼ်တၢၼ်ႇထိုင် ပေႃးဝႃႈႁၢႆႉတႄႉ ၶႅၼ်ႇတႄႉ တွႆႇမူၺ်း ဢၼ်ၼၼ်ႉမီးၸိုဝ်ႈသဵင်ၼႂ်းၵမ်ႇၽႃႇ တင်းၼမ်တႄႉတႄႉဢေႃႈ။ ဢၼ်ၼႆႉၶႃႈၼႃႇ ၵႂႃႇတူၺ်းၶႃႈလူး ပီႈၼွင်ႉမၢၼ်ႈၶဝ်၊ ၵႂႃႇတူၺ်းၶႃႈလူး ပီႈၼွင်ႉၵလိင်ႇၶဝ်၊ ဝၼ်းမိူဝ်ႈၼႆႉ ပိူၼ်ႈမီးၸိုဝ်ႈသဵင်ၶႃႈ၊ ၵူၼ်းတွႆႇမူၺ်းပိူၼ်ႈ ၼမ်ၶိုၼ်ႈမႃးတႄႉတႄႉၶႃႈ။ ၵူၺ်းၵႃႈ လၢတ်ႈသိုဝ်ႈသိုဝ်ႈၶႃႈၼႃႇ တႆးႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇမီးၵူၼ်းတီႈဢၼ်ၸိုဝ်ႈသဵင် တင်းဢၼ်တွႆႇမူၺ်းၶႃႈၼေႃႈ။ ပေႃးၸိူင်ႉၼၼ် ပေႃးႁၢႆႉတႄႉ ၵႂႃႇတွႆႇမူၺ်းၶႃႈ၊ ယႃႇပေယိပ်းၽႃႉယိပ်းမိတ်ႈႁေ ၵႂႃႇသၢင်ႈပိုၼ်းႁၢႆႉပိုၼ်းၼဝ်ႈ ႁဵတ်းႁႂ်ႈတႆးႁဝ်းလႆႈယူႇယၢပ်ႇၸိူင်ႉၼၼ်။ ပေႃးလႄႈ တႆးၵေႃႉၶဝ် မၼ်းၸႂ်ႈၵႃႈပၢၼ်ဢဝ်ၶႃႈၼႃႇ။ ပေႃးႁၢႆႉတႄႉ တွႆႇမူၺ်းၶႃႈ ဝၼ်းမိူဝ်ႈၼႆႉ။ တီႈယၢမ်ႈတူၺ်းၶႃႈယူႇမူၺ်း၊ တွႆႇမူၺ်းဝၼ်းမိူဝ်ႈၼႆႉ ပဵၼ်ၵူၼ်းမီးလူင်ၶႃႈ။ တွႆႇၼိုင်ႈၵမ်းၼႆႉ လႆႈႁူဝ်သႅၼ်ႁူဝ်လၢၼ်ႉၶႃႈ။ တႆးၵေႃႉၶဝ် ပေႃးဝႃႈႁၢႆႉတႄႉ တွႆႇမူၺ်းၶႃႈၼေႃႈ လွင်ႈၼႆႉၶႃႈ။ ဢၼ်ႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇလႆႈဝႃႈၶႃႈၼေႃႈ၊ ဢၼ်ၼႆႉပၼ်တၢၼ်ႇထိုင် ယွၼ်ႉပိူဝ်ႈႁဝ်းၵေႃႈပဵၼ်တႆးၵေႃႉၶႃႈၼေႃႈ။ ပၢၵ်ႇၵႂႃႇတၢင်းလႂ်ၵေႃႈ ၵူၼ်းတႆးဢိူဝ်ႈ၊ ပၢၵ်ႇၵႂႃႇတၢင်းလႂ်ၵေႃႈ ထႆးယႂ်ႇ ၸိူင်ႉၼၼ်ၸိူင်ႉၼႆၼႆႉ ဢလူဝ်း မၼ်းၵေႃႈမိူၼ်ၸိူင်ႉဝႆႉၵေႃႈ ဢမ်ႇႁူႉၶႃႈၼေႃႈ။ ဝၼ်းမိူဝ်ႈၼႆႉ ႁၼ်ၶၢဝ်ႇလီၸႂ်ၸႃႉတႄႉတႄႉၶႃႈ။ ပေႃးၵႂႃႇဢၢၼ်ႇတၢင်းႁၼ်ထိုင်ၵူၼ်းထႆးၶဝ်ၼႆႉ ၶႅၼ်းၼႃႇ လီၸႂ်ၸႃႉတႄႉတႄႉၶႃႈ။ ဝၼ်းမိူဝ်ႈၼႆႉ ပေႃးၵႂႃႇဢၢၼ်ႇတၢင်းႁၼ်ထိုင်ၼႆႉ ဢလူဝ်း မၼ်းတူၺ်းဢမ်ႇလႆႈၶႃႈ။ မၢင်ပွၵ်ႈၼႆႉၶႃႈၼႃႇ လွင်ႈၼႆႉၶႃႈ။ ၵမ်းဝႃႈ ၵူၼ်းတႆးတီႈၶွင်မိူင်းၵဵင်းမႂ်ႇ၊ ၵမ်းဝႃႈ ၵူၼ်းတႆးတီႈၸိူင်ႉၼၼ်ၸိူင်ႉၼႆ၊ ၵမ်းဝႃႈ တၢင်ႇလဝ်ႈ ဢီႈသင်ဢီႈႁိင်ၼႆ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႃႇ တႆးၵေႃႉၶဝ် သင်ၸိူဝ်ႉဝႃႈ မီးပၼ်ႁႃသင်သင်ၶိုၼ်ႈမႃး ပေႃးၼႆၸိုင် ႁႂ်ႈလၢတ်ႈဝႃႈ ပဵၼ်ၵူၼ်းမိူင်းမၢၼ်ႈၼႆယဝ်ႉဝႃႈ၊ ယႃႇပေလၢတ်ႈဝႃႈ ပဵၼ်ၵူၼ်းထႆးယႂ်ႇ ၸိူင်ႉၼၼ်ၸိူင်ႉၼႆ တႄႉဢေႃႈ။ ဢဝ်ပၢတ်ႉသပွတ်ႉၼႄပိူၼ်ႈ ႁဝ်းပဵၼ်ၵူၼ်းမိူင်းမၢၼ်ႈၼႆယဝ်ႉ ၸိူင်ႉၼႆၶႃႈၼႃႇ။ မႃးတူၺ်းၶႃႈလူး ဝၼ်းမိူဝ်ႈၼႆႉ ၵူၼ်းမွၼ်းၶဝ်ႁိုဝ် ဢမ်ႇၼၼ်ၵေႃႈ ၵူၼ်းၵလိင်ႇၶဝ်ႁိုဝ် ဢမ်ႇလႆႈလီဢွၵ်ႇၶၢဝ်ႇၶႃႈၼႃႇ။ ပေႃးဝႃႈပိူၼ်ႈပဵၼ်သင်မႃးၵေႃႈ ပိူၼ်ႈလၢတ်ႈဝႃႈ ၵူၼ်းမိူင်းမၢၼ်ႈ၊ ဢမ်ႇၼၼ်ၵေႃႈ ပိူၼ်ႈပဵၼ်ၵူၼ်းလီ ပိူၼ်ႈလႆႈလီႁဵတ်းဢီႈသင်ၼၼ်ႉၶႃႈၼေႃႈ။ ၼႆ ၵူၼ်းတႆးႁဝ်း သမ်ႉၵမ်းၵမ်းၵေႃႇၵၢၼ်ႁၢႆႉၸိူင်ႉၼႆ ၼႂ်းမိူင်းပိူၼ်ႈၼႃႇ ႁဵတ်းႁႂ်ႈတႆးႁဝ်းယူႇယၢပ်ႇ။ ပိူၼ်ႈသင်ၼႃႇၶႃႈ ဝၼ်းမိူဝ်ႈၼႆႉ ပိူၼ်ႈသင်ၼႃႇၶႃႈ။ ဢီးလူတီႈဢၼ်ဢမ်ႇႁူႉလွင်ႈၸွမ်းလွင်ႈသင်ၼၼ်ႉၼႃႇ တႆးၵေႃႉၶဝ် ပေႃးလႆႈၶႃႈ ဢၼ်တုၵ်ႉတီႈႁဵတ်းၸိူင်ႉၼၼ်လႄႈ ဢၼ်တုၵ်ႉဝူၼ်ႉၸိူင်ႉၼႆႁႄ ပဵၼ်မူႇပဵၼ်ၸုမ်း သၢၵ်ႈဢၼ်ၸိူင်ႉၼၼ် ၶႂ်ႈယွၼ်းပေႃးလႆႈၶႃႈ တႆးၵေႃႉၶဝ်ၼႃႇ။ ပေႃးဝႃႈႁၢႆႉတႄႉၼႆ တွႆႇမူၺ်းၸိူင်ႉႁဝ်းဝႃႈၼႃႇ တႆးၵေႃႉၶဝ် ဢၼ်ၼၼ်ႉလႆႈငိုၼ်းပဵၼ်သထေးၵႂႃႇၵမ်းလဵဝ်ၶႃႈၼၼ်ႉ ပေႃးၶႅၼ်ႇတႄႉၶႃႈၼႃႇ။ လွင်ႈၼႆႉၶႃႈ ဢလူဝ်း ဝၼ်းမိူဝ်ႈၼႆႉ ပေႃးၵႂႃႇတၢင်းလႂ်ၼႆ ပိူၼ်ႈဝႃႈ သူပဵၼ်ၵူၼ်းဢီႈသင်ၼႆ ပေႃးဢမ်ႇၶႂ်ႈႁတ်းဝႃႈပဵၼ်ၵူၼ်းတႆးဢႃႈၶႃႈ၊ ပေႃးဢမ်ႇၶႂ်ႈႁတ်းဝႃႈပဵၼ်တႆးယႂ်ႇၶႃႈ။ လူဝ်ႇလၢတ်ႈဝႃႈပဵၼ်ၵူၼ်းၵလိင်ႇၼႆ ၵူၼ်းၵလိင်ႇဝႃႈၸိူင်ႉၼႆ ပိူၼ်ႈၵျိူၵ်ႈၶႃႈၼႃႇ။ ယွၼ်ႉပိူဝ်ႈ မၼ်း ပိူၼ်ႈလႆႈႁဵတ်းႁၢႆႉၼႂ်းမိူင်းပိူၼ်ႈၶႃႈၼေႃႈ၊ ပိူၼ်ႈယူႇၸွမ်းပၵ်းၸွမ်းပိူင်ၶႃႈ။ ၵႂႃႇတူၺ်းၶႃႈလူး ဝၼ်းမိူဝ်ႈၼႆႉ ၶၢဝ်ႇသွင်ႇလႂ်ၵေႃႈ ၵူၼ်းထႆးယႂ်ႇ ဝႆးရုၼ်းထႆးယႂ်ႇ ႁဵတ်းႁႂ်ႈပိူၼ်ႈတၢႆၼႆ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႃႇ ၵၢၼ်တီႈဢဝ်ၵၼ်တၢႆၼႆႉ မၼ်းငၢႆႈထိုင်ၼၼ်ႉၼႃႇတႄႉၶႃႈ။ ဢၼ်ၼႆႉ ထၢမ်တူၺ်းၶႃႈၼႃႇ။ ပွင်ႇၸႂ် မၢင်ပွၵ်ႈမၼ်းၵေႃႈ ၽိတ်းၵၼ်မီး ဢၼ်ၼၼ်ႉၼႃႇ ႁဝ်းၵေႃႈပဵၼ်ၵူၼ်းၼုမ်ႇမိူၼ်ၵၼ်။ တႄႇဝႆႉၵေႃႈ ႁဵတ်းသင် ဢမ်ႇၸႂ်ႈတႃတိၼ်တႃမိုဝ်းလႃႇ ႁဝ်းၵေႃႈမီးလူး ႁဵတ်းသင် ၸွင်ႇၸႂ်ႉမိတ်ႈ ထိုင်တီႈဢဝ်ၵၼ်တၢႆလႃႇ ႁဵတ်းႁႂ်ႈမၼ်းၸဵပ်းသႅပ်ႇၵေႃႈ ပေႃးဝႃႈ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းလၢတ်ႈတၢင်းသိုဝ်ႈတႄႉ ႁႂ်ႈၵႂႃႇႁဵတ်းၸိူင်ႉၼၼ်ၼႃႇ ဢမ်ႇၸႂ်ႈၼႃႇ။ ပေႃးတၢင်းတီႈလီတႄႉ ဢမ်ႇႁဵတ်းသင်ၼၼ်ႉ လီသေပိူၼ်ႈဢေႃႈၶႃႈ၊ ပၢႆႈလီသေပိူၼ်ႈဢေႃႈၶႃႈ။ ၸိူင်ႉၼၼ်ၼေႃႈ။ ဢၼ်ၼႆႉ ႁဝ်းၶႂ်ႈမႃးလၢတ်ႈထိုင်ဝႃႈ ၽိတ်းၵၼ်ၼႆႉ ႁဵတ်းသင် တွင်ႈဢဝ်ၵၼ်တၢႆထိုင်ၼၼ်ႉၼၼ်ႉတႄႉႁႃႉၼႆ၊ ဢဝ်ၵၼ် တီႈဢဝ်ၵူၼ်းတၢႆၼႆႉ မၼ်းငၢႆႈထိုင်ၼၼ်ႉၼၼ်ႉတႄႉႁႃႉၼႆ ၶႂ်ႈထၢမ်ထိုင်ၸိူင်ႉၼႆဢေႃႈ ၼႃႇ။ ႁဝ်းၵေႃႈပွင်ႇၸႂ်ယူႇ ၵၢၼ်ၽိတ်းၵၼ်ၼၼ်ႉ မၼ်းၵေႃႈမီးၵူႈၵေႃႉလႃႈ၊ ပေႃးဢမ်ႇသိၸႂ်လႆႈ ဢမ်ႇၸႂ်ႈ။ ႁဵတ်းသင် ၽိတ်းၵၼ်ၼႆႉ ထိုင်ဢဝ်ၵၼ်တၢႆႁႃႉၼႆ ၶႂ်ႈထၢမ်ထိုင်ၸိူင်ႉၼႆၵူၺ်းဢေႃႈၶႃႈ။ ဝၼ်းမိူဝ်ႈၼႆႉ ႁဝ်းမႃးၽိတ်းၵၼ်ၼႂ်းမိူင်းပိူၼ်ႈၸိူင်ႉၼႆၼႆႉ ႁဝ်းၽိတ်းႁႃႉ ႁဝ်းထုၵ်ႇႁႃႉၼႆ ပိူၼ်ႈဝႃႈႁဝ်းၽိတ်းတီႈလဵဝ်၊ ႁဝ်းထုၵ်ႇႁူဝ်ပၢၵ်ႇတဵမ်ၵေႃႈ ပိူၼ်ႈဝႃႈႁဝ်းၽိတ်းႁူဝ်ပၢၵ်ႇတဵမ်ဢေႃႈ။ ႁဝ်းဢမ်ႇပေႉပိူၼ်ႈၶႃႈ၊ ပေႃးၵႂႃႇလၢတ်ႈ ႁဝ်းဢမ်ႇလၢတ်ႈၵႂၢမ်းသင်လႆႈၶႃႈ။ တူၺ်းၶႃႈ ဝၼ်းမိူဝ်ႈၼႆႉ ၽၢႆႇၵူၼ်းထႆးၶဝ်တႄႉ ၶဝ်ဢွၵ်ႇမႃးပၼ်တၢၼ်ႇထိုင် ၸိူင်ႉၼၼ်ၸိူင်ႉၼႆ ၶဝ်ႁဵတ်းၸိူင်ႉၼၼ်ၸိူင်ႉၼႆ။ ၵူၼ်းတႆးႁဝ်း မီးၽႂ်ထၢမ် မီးလေႃႇ။ ၶႂ်ႈလၢတ်ႈသူပ်းၽူႈၽၢႆႇၵေႃႈ မၼ်းမီးၽႂ်ထၢမ်ဢေႃႈ။ ႁဝ်းၽိတ်း ႁဝ်းထုၵ်ႇၵႃႈႁိုဝ်ၵေႃႈ ပိူၼ်ႈဝႃႈႁဝ်းၽိတ်းတီႈလဵဝ်၊ ႁဝ်းမႃးၽိတ်းၵၼ်ၼႂ်းမိူင်းပိူၼ်ႈလူး။ ပိူၼ်ႈၵေႃႈ ပိူၼ်ႈတူၺ်းႁၼ်ႁဝ်းလေႃႇ ပိူၼ်ႈဢမ်ႇၸင်းႁဝ်းၼႃႇၶႃႈ။ တႄႉၵေႃႈၶဝ် ဢၼ်ၼႆႉ ႁဝ်းၽၢၵ်ႇထိုင်ၶႃႈၼႃႇ။ ၵၢၼ်တီႈဢွၵ်ႇမႃးဝႃႈၸိူင်ႉၼႆၼႆႉ ယွၼ်ႉပိူဝ်ႈႁဝ်းၵေႃႈပဵၼ်ၵူၼ်းတႆးၵေႃႉၼိုင်ႈလႄႈ ႁၼ်ၵူၼ်းတႆးႁဝ်း ၵႂႃႇတၢင်းလႂ်ၵေႃႈၵူၼ်းတႆးႁဝ်း ၵႂႃႇတၢင်းလႂ်ၵေႃႈၵူၼ်းတႆးႁဝ်းၼႆႉ ႁဝ်းၵေႃႈမီးသုၼ်ႇပၼ်တၢင်းႁၼ်ထိုင်မိူၼ်ၵၼ်ၶႃႈ။ တႄႉၵေႃႈ ၶဝ်ၽၢၵ်ႇထိုင်ၸိူင်ႉၼၼ်ၶႃႈၼႃႈ လွင်ႈၼႆႉၶႃႈ။ ဢလူဝ်း ဢေးလူဝ်း ပေႃးဝႃႈဢမ်ႇမီးမိူင်းထႆးၼႆ ဝူၼ်ႉလႆႈၶႃႈလူး ႁဝ်းတေၵႂႃႇယူႇမိူင်းလႂ် မႃးယူႇမိူင်းပိူၼ်ႈၵေႃႈ ႁႂ်ႈမေႃယူႇမေႃၵိၼ် မေႃယူႇထီႉထီႉမႃးမႃးလႄႈ တႄႉၵေႃႈၶဝ်ၼႃႈ ပေႃးသၢင်ႈပၼ်ႁႃၸိူင်ႉၼႆၵေႃႈ သၢင်ႈႁႂ်ႈမၼ်းမီးၸိုဝ်ႈသဵင်ၶႃႈလႄႈ တွႆႇမူၺ်းၸိူင်ႉၶႃႈဝႃႈလႄႈ ဢဝ်ဝၼ်းမိူဝ်ႈၼႆႉတူၺ်းၶႃႈလူး မူၺ်းပိူၼ်ႈၸိုဝ်ႈသဵင်လင် မွၵ်ႈၵႃႈႁိုဝ် မၢၼ်ႈၵေႃႈမီးမူၺ်းၸိုဝ်ႈသဵင်လင် ယၢင်းၵေႃႈမီးမူၺ်းၸိုဝ်ႈသဵင်လင် တႆးႁဝ်းမႃးမီးတႄႉဢၼ်ထုပ်ႉပေႃႉၵၼ်ၼႆႉ မီးတႅင်းၵၼ်ၸိူင်ႉၼႆၵူၺ်းၶႃႈလႄႈ တႄႉဢမ်ႇၼႆၵေႃႈမီးႁႃႉ ဢမ်ႇၼႆၵေႃႈၸႂ်ႉၸိုဝ်ႈမၢၼ်ႈၼႃႇၶႃႈ ၵေႃႈဢမ်ႇႁူႉၵေႃႈၶႃႈၼႃႇ လွင်ႈၼႆႉၶႃႈ တႄႉဢေႃႈ လွင်ႈၼႆႉၶႃႈ။ ယဝ်ႉၵေႃႈ ၽၢၵ်ႇထိုင်ၸိူင်ႉၼႆၶႃႈၼေႃႈ ၵူႈၵေႃႉၶႃႈ။ တီႈမိူင်းထႆးၼႆႉ မၼ်းပဵၼ်တီႈႁဵတ်းႁႃၵိၼ်ႁဝ်း မၼ်းဢမ်ႇၸႂ်ႈဝႃႈ တီႈလႆႈမႃးၵၢၼ်ၵေႃႇၵၢၼ်ႁၢႆႉၸိူင်ႉၼႆၶႃႈလူး။ တႄႉၵေႃႈၶဝ် ပေႃးဝႃႈႁၢႆႉတႄႉ ထႅင်ႈလင်ၼိုင်ႈၵေႃႈ မိူဝ်ႈတူၺ်းလႄႈ မိူင်းႁဝ်းႁႅင်ႈလႄႈ ႁဝ်းပၢႆႈမႃးယူႇမိူင်းၼႆႉလႃႈ ယွၼ်ႉပိူဝ်ႈမိူင်းႁဝ်းမၼ်းယူႇယၢပ်ႇၶၢၼ်ၸႂ် ဢမ်ႇၸႂ်ႈႁႃႉ။ ႁဝ်းမႃးယူႇမိူင်းၼႆႉၼႆႉ ႁဝ်းတႃႇတေႁႃၵိၼ်လဵင်ႉတွင်ႉ ၸိူင်ႉၼၼ်ၸႂ်ႈၶႃႈ။ ပေႃးၸိူင်ႉၼၼ်ၵေႃႈ မိူဝ်ႈႁဵတ်းသိုၵ်းၶႃႈလႄႈ ပေႃးႁၢႆႉတႄႉၶႅၼ်ႇတႄႉ မိူဝ်ႈလဵဝ်ပိူၼ်ႈလူၼႃႇၶႃႈလူးၼႆႉ ပိူၼ်ႈၵေႃႈပေႉၵိၼ်တႆးႁဝ်းၼႃႇၶႃႈ ၼႂ်းမိူင်းတႆးၼႆႉ ဢမ်ႇၸႂ်ႈ။ ႁဵတ်းသင်လႄႈ ႁဝ်းၸင်ႇၸႃႉမႃးၶိုၼ်း မႃးၵေႃႇၵၢၼ်ႁၢႆႉၸိူင်ႉၼႆလႃႇ တႄႉၵေႃႈၶဝ် ပေႃးလႆႈယဝ်ႉၶႃႈ ပေႃးလႆႈယဝ်ႉၼႃႇ ယႃႇပေမႃးပဵၼ်ၶေႃႈဢၢင်ႈဝႃႈ ႁဝ်းပဵၼ်ဝႆးရုၼ်ႈၼႃႇ ႁဝ်းပဵၼ်ၵူၼ်းၸိူင်ႉၼၼ်ၸိူင်ႉၼႆ မၼ်းဢမ်ႇၸႂ်ႈ။ ယႃႇပေဝႃႈ ၸၢတ်ႈပၢၼ်ဝႆးရုၼ်ႈၼႆႉ မၼ်းမီးၶႃႈ ဝၼ်းမိူဝ်ႈၼႆႉ ပေႃးႁဝ်းဝူၼ်ႉလႆႈၼႃႇ ပိူၼ်ႈႁဵတ်းၵၼ်ၼေႃႈၶႃႈ ၸိူင်ႉၼၼ်ၶႃႈ။ ပေႃးႁၢႆႉတႄႉၵေႃႈ ပိူၼ်ႈႁဵတ်းသိုၵ်း။ ဢူဝ်း မိူင်းႁဝ်းတူၺ်းၶႃႈလူးၼၼ်ႉ ၼင်လိၼ်တႆးႁဝ်း ၽႂ်ၽႂ်ၵေႃႈ ႁိမ်ၵႂႃႇ ႁိမ်ၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၵႅတ်ႇၶႄၶႃႈလႄႈ ပေႃးႁၢႆႉတႄႉၶႃႈၼႃႇ ႁဝ်းတေပၢႆႈမႃးယူႇမိူင်းပိူၼ်ႈၼႆႉသမ်ႉ ဢမ်ႇၸႂ်ႈၶႃႈ။ ၽၢၵ်ႇထိုင်ၵူၼ်းၼုမ်ႇတႆးႁဝ်းၵူႈၵေႃႉၶႃႈ။ မႃးယူႇမိူင်းပိူၼ်ႈၵေႃႈ မႃးယူႇမိူင်းထႆးၼႆႉ ၶႃႈဝႃႈလီလိူဝ်သေပိူၼ်ႈၼေႃႈၶႃႈ။ ပေႃးႁဝ်းမေႃယူႇမေႃၵိၼ်ၼႆ ဢမ်ႇမီးဝတ်းမီးဝႂ်ၵေႃႈ ၵႂႃႇငၢႆႈမႃးငၢႆႈ။ ပေႃးႁဝ်းမေႃၵႂႃႇယူႇထီႉထီႉမႃးမႃး ယႃႇပေၵႂႃႇၵဝ်းပိူၼ်ႈ ယႃႇပေၵႂႃႇယုင်ႈၸွမ်းပိူၼ်ႈၼႃႇ လွင်ႈၼႆႉၶႃႈ။ ၵႂႃႇတၢင်းမိူင်းၼိူဝ် ၵႂႃႇလႆႈမူတ်းၶႃႈ။ ယူႇတီႈႁဝ်းမေႃၵႂႃႇၵူၺ်းၶႃႈၼႃႇ။ ဢေႃႈ ၶႃႈဝႃႈတႄႉ မိူင်းထႆးၼႆႉ မၼ်းလီတႄႉၶႃႈဢေႃႈ တႄႉၶႃႈ။ မၼ်းပဵၼ်တီႈႁဵတ်းႁႃၵိၼ်။ ယွၼ်ႉပိူဝ်ႈၸိူင်ႉၼၼ် မႃးယူႇမိူင်းပိူၼ်ႈၵေႃႈ ဝူၼ်ႉဝႃႈႁႂ်ႈမၼ်းပဵၼ်မိူင်းႁဝ်းယဝ်ႉၵေႃႈ ဢဝ်ၵုင်ႇမုၼ်မိူင်းပိူၼ်ႈ ယႃႇပေႁဵတ်းႁၢႆႉၼႂ်းမိူင်းပိူၼ်ႈၶႃႈၼႃႇ ၵူႈၵေႃႉ မႂ်ႇသုင်ၶႃႈ။